လုၵႃႇ ဢၶၢၼ်းလူင် 24။ ၼႂ်းဝၼ်းတၼင်းၵၼူၺ်ႇ ႁူဝ်ၼႂ်ၸဝ်ႉၸဝ်ႉၼၼ်ႉ မႄႈယိင်းၸိူဝ်းၼၼ်ႉ ပႃးဢဝ်ၼမ်ႉမၼ်းႁွမ် ဢၼ်ၶဝ်မႄးႁႅၼ်းဝႆႉၼၼ်ႉလႄႈ ၵႂႃႇၸူးၵႃႈတီႈ ပိုင်ႈပႃႇႁဵဝ်ႈမၼ်းၸဝ်ႈဢေႃႈ။ ၶဝ်ထူပ်းႁၼ် မၢၵ်ႇႁိၼ်ၼၼ်ႉ ၵိင်ႈဢွၵ်ႇသေၵႃႈတီႈ ပၢၵ်ႇပိုင်ႈပႃႇႁဵဝ်ႈၼၼ်ႉဝႆႉယဝ်ႉလႄႈ ၶဝ်ၶဝ်ႈၵႂႃႇၵႃႈၼႂ်းမၼ်းဢေႃႈ။ ၵူၺ်းၵႃႈ ၶဝ်ဢမ်ႇႁၼ်တူဝ်တၢႆၸဝ်ႈယေႇသုၼၼ်ႉ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉၵႂၢင်ၸႂ်လႄႈ ဢၢမ်းယူႇၼၼ်ႉၸိုင် ၵူၼ်းသွင်ၵေႃႉ ဢၼ်ၼုင်ႈၶူဝ်းဢၼ်ႁိူဝ်ႈလႅင်းၼႃႇၼၼ်ႉ ပေႃႇမႃးၸုၵ်းယူႇ တီႈႁိမ်းၶဝ်ဢေႃႈ။ ၼႂ်းမိူဝ်ႈဢၼ်ၶဝ်ၵူဝ်ႁႄၼႃႇလႄႈ ၵူမ်ႈၼႃႈၸပ်းလိၼ်ယူႇၼၼ်ႉၸိုင် ၶဝ်သွင်ၵေႃႉၼၼ်ႉ လၢတ်ႈလႄႈဝႃႈ၊ ႁဵတ်းသင်လႄႈ သူသွၵ်ႈႁႃၵေႃႉဢၼ် ဢသၢၵ်ႈလိပ်း ၵႃႈၼႂ်းၶဝ်ၸိူဝ်းဢၼ်တၢႆၼၼ်ႉ ၸိူဝ်ႉၼင်ႇႁိုဝ်။ မၼ်းၸဝ်ႈဢမ်ႇမီးၵႃႈတီႈၼႆႈ၊ မၼ်းၸဝ်ႈလုၵ်ႉၶိုၼ်းလိပ်းယဝ်ႉ။ ၶေႃႈၵႂၢမ်းဢၼ်မၼ်းၸဝ်ႈလၢတ်ႈတီႈသူ ၵႃႈၼႂ်းမိူင်းၵႃႇလိလႄးၼၼ်ႉလႄႈဝႃႈ၊ လုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ် ဢၢပ်ႈၼႂ်းမိုဝ်းၵူၼ်းႁၢႆႉတင်းလၢႆလႄႈ ၶၢမ်ႇတၢင်းဢၼ်တွၵ်ႇဝႆႉ ၵႃႈၼိူဝ်သဝ်မႆႉဝႃးမိုဝ်းသေယဝ်ႉ တၵ်းလုၵ်ႉၶိုၼ်းလိပ်းမႃး ၼႂ်းဝၼ်းဢၼ်ထူၼ်ႈထိုင်သၢမ်ဝၼ်းၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ၶုၵ်းၸႂ်လႆႈတႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မႄႈယိင်းၸိူဝ်းၼၼ်ႉ ၶုၵ်းၸႂ်လႆႈ ၶႆႈၸႂ်ထူပ်း ၶေႃႈၵႂၢမ်းမၼ်းၸဝ်ႈၸိူဝ်းၼၼ်ႉလႄႈ လုၵ်ႉတီႈပႃႇႁဵဝ်ႈ ပွၵ်ႈမိူဝ်းၵႂႃႇသေယဝ်ႉ မွၵ်ႇလၢတ်ႈလွင်ႈ တၢင်းသဵင်ႈတၢင်းလူင် တီႈတမၢၼ်ႇၸဝ်ႈ 11 ပႃး ဢိၵ်ႇတင်းၵူၼ်းတၢင်ႇၵေႃႉတၢင်ႇၵူၼ်း တၢင်းသဵင်ႈတၢင်းလူင် ၸိူဝ်းၼၼ်ႉဢေႃႈ။ မႄႈယိင်းၸိူဝ်းဢၼ်ၵႂႃႇမွၵ်ႇလၢတ်ႈ လွင်ႈတၢင်းၸိူဝ်းၼၼ်ႉၸမ်ႉ ပဵၼ်မႃႇရိမၵႃႇတလႃႉ၊ ယူဝ်းႁၼ်ႇၼႃႉ၊ မႃႇရိဢၼ်ပဵၼ်မႄႈယႃႇၵုပ်ႈ ဢိၵ်ႇတင်း မႄႈယိင်းတၢင်ႇၵေႃႉၸိူဝ်းဢၼ်ပႃးၸွမ်းၶဝ်ၼၼ်ႉဢေႃႈ။ တမၢၼ်ႇၸဝ်ႈတင်းလၢႆ ထၢင်ႇၵႂၢမ်းၶဝ်ၼၼ်ႉ ပဵၼ်ၵႂၢမ်းလၢႆလၢႆလွၵ်ႇလွၵ်ႇလႄႈ ဢမ်ႇယုမ်ႇၶဝ်။ ၼႂ်းဝႃႈၼၼ်သေၵေႃႈ ပေႇတရု လုၵ်ႉလႄႈ လႅၼ်ႈၵႂႃႇၸူးၵႃႈတီႈ ပိုင်ႈပႃႇႁဵဝ်ႈမၼ်းၸဝ်ႈဢေႃႈ။ မိူဝ်ႈဢၼ်မၼ်းၵူမ်ႈတူၺ်းၸိုင် လိူဝ်သေၽႃႈပၢၼ်ႇၶျေႃး ဢၼ်ၶဵၼ်းႁေႃႇတူဝ်တၢႆၼၼ်ႉ မၼ်းဢမ်ႇလႆႈႁၼ်သေၸိူဝ်ႉသေပိူင်။ လိုၼ်းၼၼ်ႉ ပႃးတင်းၸႂ်ဢၼ်ဢၢမ်း လွင်ႈတၢင်းၼၼ်ႉလႄႈ ၶိုၼ်းမိူဝ်းၵႂႃႇၵႃႈတီႈႁိူၼ်းမၼ်းသေဢေႃႈ။ ၼႂ်းဝၼ်းၼၼ်ႉ တပႄးသွင်ၵေႃႉ ဢၼ်ၸွမ်းလင်ၸဝ်ႈယေႇသု ပႆတၢင်းၵႂႃႇတီႈဝၢၼ်ႈ ဢၼ်လႆႈၸိုဝ်ႈ ဝၢၼ်ႈဢေးမွၵ်ႈ ဢၼ်ယၢၼ်ၵႆၵၼ်တင်း ဝဵင်းယေႇရုသလႅမ်ႇ 7 လၵ်းၸမ်ၸမ်ၼၼ်ႉယူႇဢေႃႈ။ ၶဝ်သွင်ၵေႃႉၼၼ်ႉ ဢုပ်ႇၵၼ် လၢတ်ႈၸႃၵၼ် လူၺ်ႈလွင်ႈဢၼ်ပဵၼ်မႃး တၢင်းသဵင်ႈတၢင်းလူင်ၼၼ်ႉယူႇဢေႃႈ။ ယၢမ်းမိူဝ်ႈဢၼ် ယင်းတိုၵ်ႉဢုပ်ႇၵၼ် လၢတ်ႈၸႃၵၼ်ယူႇၼၼ်ႉ ၸဝ်ႈယေႇသု ၵႂႃႇၸမ်ၶဝ်လႄႈ ပႆၸွမ်းၶဝ်ၵႂႃႇဢေႃႈ။ ၶဝ်ႁၼ်မၼ်းၸဝ်ႈယူႇသေၵေႃႈ ပိူဝ်ႈဢၼ် ဢမ်တႃၶဝ်ဝႆႉလႄႈ ဢမ်ႇႁူႉလွင်ႈဢၼ်ပဵၼ်မၼ်းၸဝ်ႈ။ မၼ်းၸဝ်ႈလၢတ်ႈတေႃႇၶဝ်လႄႈဝႃႈ၊ တၢင်းဢၼ်သူမီးၵႂၢမ်းဢၼ် တွင်ႈထၢမ်လၢတ်ႈၸႃၵၼ် ၸွမ်းတၢင်းမႃးၼႆႉ ပဵၼ်လွင်ႈၵႃႈသင် ဝႃႈၼင်ႇၼႆဢေႃႈ။ ၶဝ်ၵေႃႈ မီးၼႃႈတႃဢၼ်လူႉလႄႈ ၵိုတ်းၸုၵ်းယူႇဢေႃႈ။ ၼႂ်းသွင်ၵေႃႉၼၼ်ႉ ၵေႃႉၼိုင်ႈ ဢၼ်လႆႈၸိုဝ်ႈ ၵလေႃးၽႃႉ ၶိုၼ်းလၢတ်ႈလႄႈဝႃႈ၊ ၼၢႆးၶႅၵ်ႇၵႃႈဢၼ်မီးယူႇၵႃႈၼႂ်းဝဵင်းယေႇရုသလႅမ်ႇလႄႈ ဢမ်ႇႁူႉလွင်ႈတၢင်းၸိူဝ်းဢၼ် ပဵၼ်ယူႇၼႂ်းဝဵင်းသွင်သၢမ်ဝၼ်းၼႆႉၼၼ်ႉ တေမီးမႂ်းၵေႃႉလဵဝ်ၵူၺ်းယဝ်ႉ ဝႃႈၼင်ႇၼႆဢေႃႈ။ ပဵၼ်လွင်ႈတၢင်းၵႃႈသင် ဝႃႈၼႆ မၼ်းၸဝ်ႈၶိုၼ်းထၢမ်လႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ လွင်ႈတၢင်းဢၼ်ပဵၼ်မႃး တီႈၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈၼၼ်ႉဢိူဝ်ႈ။ ၵူၼ်းၵေႃႉၼႆႉ ပဵၼ်ပရေႃးၽႅတ်ႈဢိူဝ်ႈ။ ၸႃႉၸဵမ်ၶေႃႈၵႂၢမ်းမၼ်း ဢိၵ်ႇတင်း တၢင်းႁဵတ်းမၼ်းၸိူဝ်းၼၼ်ႉ မီးႁႅင်းတၼ်းၶူဝ်း ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢိၵ်ႇတင်း ၽၢႆႇၼႃႈၵူၼ်းတင်းသဵင်ႈတင်းလူင်ဢေႃႈ။ ယိၵ်ႈပရေႃးႁဵၵ်ႈလူင်ႁဝ်းၶဝ် တင်းၶုၼ်ႁဝ်းတင်းလၢႆ ဢဝ်မၼ်းၸဝ်ႈဢၢပ်ႈ ႁႂ်ႈလႆႈၸီႇယၢင်ႇဢဝ်တၢႆလႄႈ ဢဝ်တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းဢေႃႈ။ ၵူၺ်းၵႃႈ ႁဝ်းမုင်ႈမွင်းဝႃႈ မၼ်းၸဝ်ႈပဵၼ်ၵေႃႉဢၼ် တၵ်းထုတ်ႇၼုၵ်ႈဢဝ် ၵူၼ်းမဵဝ်းဢိသရေးဢေႃႈ။ လိူဝ်သေၼၼ်ႉဢမ်ႇၵႃး လွင်ႈတၢင်းၼႆႉ ပဵၼ်မႃးၸဵမ်မိူဝ်ႈသိုၼ်းယဝ်ႉဢေႃႈ။ ၼႆႉၵူၺ်းဢမ်ႇၵႃး ၼႆႉၵူၺ်းဢမ်ႇၵႃး မႄႈယိင်းဢၼ်ၶဝ်ႈပႃးၼႂ်းၸုမ်းႁဝ်းၸိူဝ်းၼၼ်ႉ ၵမ်ႈၽွင်ႈႁဵတ်းႁႂ်ႈႁဝ်းၵႂၢင်ၸႂ်ယုင်ႈၸႂ် လွင်ႈဢၼ်ၶဝ်ၵႂႃႇၵႃႈတီႈပိူင်ပႃႇႁဵဝ်ႈ ၶိင်ႇၵၢင်ၼႂ်ၸဝ်ႉၸဝ်ႉၼႆႉလႄႈ မိူဝ်ႈဢၼ်ဢမ်ႇလႆႈႁၼ်တူဝ်တၢႆမၼ်းၸဝ်ႈၸိုင် ၶိုၼ်းမႃးမေႃလၢတ်ႈတီႈႁဝ်း လွင်ႈဢၼ်ၶဝ်လႆႈႁၼ်ရူႇပႃႇယုင်ႇ ဢၼ်တမၢၼ်ႇၵၢင်ႁၢဝ်တင်းလၢႆပေႃႇမႃးလႄႈဝႃႈ မၼ်းၸဝ်ႈဢသၢၵ်ႈလိပ်းယူႇၼၼ်ႉဢေႃႈ။ ၵူၼ်းႁဝ်းၵမ်ႈၽွင်ႈၵေႃႈ ၵႂႃႇတူၺ်းတီႈပိူင်ပႃႇႁဵဝ်ႈလႄႈ ထူပ်းႁၼ်မႅၼ်ႈၵႃႈၼင်ႇဢၼ်မႄႈယိင်းၸိူဝ်းၼၼ်ႉ မွၵ်ႇလၢတ်ႈၼၼ်ႉဢေႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ ၶဝ်ဢမ်ႇလႆႈထူပ်းႁၼ်တူဝ်မၼ်းၸဝ်ႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်လႄႈဝႃႈ၊ သူၸိူဝ်းၼႆႉ ငိူဝ်ႈလႄႈဢမ်ႇမီးၺၢၼ်ႇ၊ ႁူဝ်ၸႂ်သူၼၵ်းထိူင်းၼႃႇ။ ၼႂ်းတၢင်းဢၼ်တၵ်းယုမ်ႇၵႂၢမ်းပရေႃးၽႅတ်ႈတင်းလၢႆ ႁေႃးလၢတ်ႈဝႆႉၼၼ်ႉဢေႃႈ။ ၸဝ်ႈၶရိၸ်ႈ တၵ်းလႆႈၶၢမ်ႇဝေႇတၼႃႇၸိူဝ်းၼႆႉသေယဝ်ႉ တၵ်းလႆႈၶဝ်ႈၸမ်ၸႃး ၵႃႈၼႂ်းမုၼ်သရေႇမၼ်းၸဝ်ႈ ဢမ်ႇၸႂ်ႈႁိုဝ်း။ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈဢဝ် ၸၸဵမ်ၵျၢမ်းမူဝ်းသေႇ ဢိၵ်ႇတင်း ၵျၢမ်းပရေႃးၽႅတ်ႈတင်းလၢႆ ၽုၺ်ႇဢွၵ်ႇလၢတ်ႈၼႄ တြႃးဢၼ်တႅမ်ႈဝႆႉ လွင်ႈမၼ်းၸဝ်ႈၵႃႈမီးတင်းသဵင်ႈတင်းလူင်ၼၼ်ႉ တီႈၶဝ်ဢေႃႈ။ ၶဝ်ၸမ်ႁွတ်ႈထိုင် ဝၢၼ်ႈဢၼ်ၶဝ်ၵႂႃႇယူႇၼၼ်ႉလႄႈ ၸဝ်ႈယေႇသု ႁဵတ်းၸိူဝ်ႉၼင်ႇႁၢင်ႈတၵ်းပူၼ်ႉၵႂႃႇဢေႃႈ။ ၶဝ်သွင်ၵေႃႉၼၼ်ႉၵေႃႈ ႁၢမ်ႈမၼ်းၸဝ်ႈလႄႈဝႃႈ၊ ၶဝ်ႈမႃးလႄႈ ယူႇသဝ်းလူၺ်ႈၵၼ်တင်းႁဝ်းၶႃႈသေၵမ်း။ ၵၢင်ဝၼ်းတူၵ်းယဝ်ႉလႄႈ လပ်းသိင်ႇမႃးၶႃႈယဝ်ႉ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈ ဝႄႈလိုဝ်ႈသဝ်းတီႈၶဝ်သေဢေႃႈ။ ယၢမ်းမိူဝ်ႈဢၼ်ၶဝ်ၼင်ႈယူႇၵႃႈတီႈၽိူၼ်ၶဝ်ႈၼၼ်ႉ မၼ်းၸဝ်ႈဢဝ်ၶဝ်ႈမုၼ်းလႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈသေယဝ်ႉ ဝိတ်းၶဝ်ႈမုၼ်းလႄႈ မႅင်ႇပၼ်ၶဝ်ဢေႃႈ။ မိူဝ်ႈၼၼ်ႉ မၢၵ်ႇတႃၶဝ် ၽုၺ်ႇလႅင်းမႃးလႄႈ ႁူႉဝႃႈ ပဵၼ်မၼ်းၸဝ်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈလပ်ႉႁၢႆသေ ပႃႈၼႃႈၶဝ်ၵႂႃႇဢေႃႈ။ ၶဝ်ၵေႃႈ လၢတ်ႈၸႃၵၼ်လႄႈဝႃႈ၊ ယၢမ်းမိူဝ်ႈဢၼ်မၼ်းၸဝ်ႈ ၽုၺ်ႇလၢတ်ႈၼႄၵျၢမ်းတြႃးၽြႃးပဵၼ်ၸဝ်ႈတီႈႁဝ်း ၵႃႈၼႂ်းၶၢဝ်းတၢင်းၼၼ်ႉ ၵႃႈၼႂ်းႁူဝ်ၸႂ်ႁဝ်းၼၼ်ႉ တိုၼ်ႇတဵၼ်ႈၼႃႇ ဢမ်ႇၸႂ်ႈႁိုဝ်း။ ဝႃႈၼင်ႇၼႆဢေႃႈ။ ၶဝ်သွင်ၵေႃႉၼၼ်ႉ လုၵ်ႉၵမ်းလဵဝ်လႄႈ ၶိုၼ်းမိူဝ်းၸူးတီႈ ဝဵင်းယေႇရုသလႅမ်ႇသေယဝ်ႉ တီႈၼၼ်ႈ လႆႈထူပ်းႁၼ် တမၢၼ်ႇၸဝ်ႈ 11 ပႃး ဢိၵ်ႇတင်း ၵေႃႉသႄႈၶဝ်တၢင်ႇၵေႃႉၸိူဝ်းၼၼ်ႉ ၸုတုမ်မီးဝႆႉယူႇလႄႈ လၢတ်ႈတေႃႇၵၼ်ယူႇလႄႈဝႃႈ၊ ၸဝ်ႈၽြႃးလုၵ်ႉၶိုၼ်းလိပ်းတႄႉယဝ်ႉ၊ မၼ်းၸဝ်ႈပေႃႇမႃးထူပ်းၺႃးသိမုၼ်ႇယဝ်ႉ။ မိူဝ်ႈဢၼ်ယင်းတိုၵ်ႉဝႃႈၼင်ႇၼႆယူႇၼၼ်ႉၸိုင် ၶဝ်သွင်ၵေႃႉၼၼ်ႉၵေႃႈ မွၵ်ႇလၢတ်ႈၼႄ လွင်ႈတၢင်းဢၼ်ပဵၼ်မႃး ၵႃႈၼႂ်းၶၢဝ်းတၢင်းၶဝ် ဢိၵ်ႇတင်း လွင်ႈဢၼ်ၶဝ် ႁဵတ်းၸိူဝ်ႉၼင်ႇႁိုဝ်ႁူႉဝႃႈ ပဵၼ်မၼ်းၸဝ်ႈ ၼႂ်းမိူဝ်ႈဢၼ်ဝိတ်းၶဝ်ႈမုၼ်းၼၼ်ႉဢေႃႈ။ ယၢမ်းမိူဝ်ႈဢၼ်ၶဝ်သွင်ၵေႃႉ ယင်းမွၵ်ႇလၢတ်ႈၶႆႈၼႄယူႇၼၼ်ႉ တူဝ်ၸဝ်ႈၽြႃးၼၼ်ႉ ၸုၵ်းယူႇၵႃႈၼႂ်းၵႄႈၵၢင်ၶဝ်သေယဝ်ႉ လၢတ်ႈတီႈၶဝ်လႄႈဝႃႈ၊ ႁႂ်ႈတၢင်းၼိမ်တႄႇယူႇၵႃႈၼိူဝ်သူသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၶဝ်တူၵ်းၸႂ်လႄႈ ၵူဝ်ႁႄသၼ်ႇဝႆၼႃႇ ထၢင်ႇဝႃႈလႆႈႁၼ် ၽဵတ်ႇၽီဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ႁဵတ်းသင်လႄႈ သူတူၵ်းၸႂ်ထၢၼ်ႇၼႆႉ။ ၵွပ်ႈပိူဝ်ႈသင်လႄႈ သူထၢင်ႇၼႂ်းႁူဝ်ၸႂ်သူ ၸိူဝ်ႉၼင်ႇၼႆ။ တူၺ်းမိုဝ်းၵဝ်တင်းတိၼ်ၵဝ်သေလႄႈ ႁူႉႁၼ်လွင်ႈဢၼ်ပဵၼ်တူဝ်ၵဝ်ၼၼ်ႉတႃႉ။ ယိပ်းၵမ်ၵဝ်တူၺ်းတႃႉ။ ၽဵတ်ႇဢမ်ႇမီးၼိူဝ်ႉမီးလုပ်ႇ မိူၼ်ၸိူဝ်ႉၼင်ႇၵဝ်မီးၼႆႉ ဝႃႈၼင်ႇၼႆသေယဝ်ႉ ၼႄပျႃးမိုဝ်းၸဝ်ႈ ဢိၵ်ႇတင်း တိၼ်ၸဝ်ႈ တီႈၶဝ်ဢေႃႈ။ ၵွပ်ႈပိူဝ်ႈဢၼ်လီၸႂ်ၸူမ်းသိူဝ်းၼႃႇ ဢိၵ်ႇတင်း လီဢၢမ်းၼႃႇၼၼ်ႉလႄႈ ၶဝ်ဢမ်ႇပႆႇၸၢင်ႈယုမ်ႇလႆႈ။ မၼ်းၸဝ်ႈၸင်ႇထၢမ်ၶဝ်လႄႈဝႃႈ၊ ၸွင်ႇသူမီးတၢင်းၵိၼ်သေၸိူဝ်ႉသေပိူင်ႁိုဝ်း။ ဝႃႈၼင်ႇၼႆလႄႈ ၶဝ်ဢဝ်ပႃပိင်ႈပွတ်းၼိုင်ႈ တင်းႁူင်းၽိုင်ႈ ပၼ်တီႈမၼ်းၸဝ်ႈဢေႃႈ။ မၼ်းၸဝ်ႈၵေႃႈ ဢဝ်ၵိၼ်ၵႃႈတီႈၽၢႆႇၼႃႈၶဝ်ဢေႃႈ။ မၼ်းၸဝ်ႈသမ်ႉ လၢတ်ႈတီႈၶဝ်ထႅင်ႈလႄႈဝႃႈၸမ်ႉ၊ လွင်ႈတၢင်းတင်းသဵင်ႈတင်းလူင် ဢၼ်ၵဝ်ႁေႃးလၢတ်ႈတီႈသူ ၼႂ်းမိူဝ်ႈဢၼ်ၵဝ်ယင်းတိုၵ်ႉမီးယူႇလူၺ်ႈၵၼ်တင်းသူၼၼ်ႉလႄႈဝႃႈ၊ ၵႃႈဢၼ်တႅမ်ႈဝႆႉ လွင်ႈၵဝ် ၵႃႈၼႂ်းၵျၢမ်းပိင်ႇၺၢပ်ႈတြႃးမူဝ်းသေႇ၊ ၵႃႈၼႂ်းၵျၢမ်းဢၼႃႇၵတိပရေႃးၽႅတ်ႈတင်းလၢႆ ဢိၵ်ႇတင်း ၵႃႈၼႂ်းၵျၢမ်းလိၵ်ႈႁဵတ်းၵႂၢမ်းသႃႇလၢမ်ႇၸိူဝ်းၼၼ်ႉ တၵ်းလႆႈပျီႇၸုမ်ႇဢေႃႈ ဝႃႈၼင်ႇၼႆၼၼ်ႉ ပဵၼ်လွင်ႈတၢင်းၼႆႉယဝ်ႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၽုၺ်ႇမၢၵ်ႇတႃႁူဝ်ၸႂ်ၶဝ် ႁႂ်ႈၶဝ်လႆႈႁူႉထွမ်ႇပွင်ႇလႅင်းၵျၢမ်းလိၵ်ႈယဝ်ႉၸင်ႇ သမ်ႉလၢတ်ႈတီႈၶဝ်လႄႈဝႃႈ၊ ၼႂ်းၵျၢမ်းလိၵ်ႈတႅမ်ႈဝႆႉၸိူဝ်ႉၼင်ႇၼႆဢေႃႈ၊ ၸဝ်ႈၶရိၸ်ႈတၵ်းလႆႈၶၢမ်ႇတၢင်းတၢႆလႄႈ ၼႂ်းဝၼ်းဢၼ်ထူၼ်ႈထိုင် 3 ဝၼ်းၼၼ်ႉ တၵ်းလႆႈလုၵ်ႉၶိုၼ်းလိပ်းဢေႃႈ။ လိုၼ်းၼၼ်ႉ တြႃးလွင်ႈတၢင်းဢၼ်ၶုၵ်ႉၸႂ်လႆႈ မႆႈၸႂ်ဢပျတ်ႈလႄႈပဵၼ်ႇၸႂ် ဢိၵ်ႇတင်း တြႃးလွင်ႈတၢင်းဢၼ်ပွႆႇလွတ်ႈဢပျတ်ႈၼၼ်ႉ တၵ်းလႆႈႁေႃးလၢတ်ႈ ၸႃႉၸဵမ်ၵႃႈတီႈဝဵင်းယေႇရုသလႅမ်ႇ တေႃႇထိုင်ႁွတ်ႈ ၵႃႈတီႈၵူၼ်းမဵဝ်းတင်းသဵင်ႈတင်းလူင် ၵႃႈၼႂ်းၼႃႇမၸိုဝ်ႈသဵင်မၼ်းၸဝ်ႈဢေႃႈ။ သူၵေႃႈ ပဵၼ်သၢၵ်ႈသေႇတီႈလွင်ႈတၢင်းၸိူဝ်းၼႆႉဢေႃႈ။ ၵဝ်ၸမ်ႉ တၵ်းသူင်ႇပၼ်ၵတိပေႃႈၸဝ်ႈၵဝ် ဢၼ်မီးဝႆႉၼၼ်ႉတီႈသူဢေႃႈ။ ပိူဝ်ႈၼႆလႄႈ ပႂ်ႉထႃႈယူႇၵႃႈၼႂ်းဝဵင်း တေႃႇထိုင်ႁွတ်ႈ တၼ်းၶူဝ်းဢၼ်လုၵ်ႉၵႃႈၼိူဝ်ၵၢင်ႁၢဝ်ပုၼ်ႉ လူင်းမႃးတီႈသူၼၼ်ႉတႃႉ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢွၼ်ၶဝ်ဢွၵ်ႇၵႂႃႇလႄႈ ၸမ်တေႁွတ်ႈထိုင် ဝၢၼ်ႈပေႇထၼီႇယဝ်ႉၸင်ႇ ယုၵ်ႉမိုဝ်းမၼ်းၸဝ်ႈတင်းသွင်ၶွၼ်သေယဝ်ႉ ပၼ်တၢင်းလီမၢင်ႇၵလႃႇတီႈၶဝ်ဢေႃႈ။ ၼႂ်းမိူဝ်ႈဢၼ်မၼ်းၸဝ်ႈပၼ်တၢင်းလီယူႇၼၼ်ႉၸိုင် မၼ်းၸဝ်ႈၽၢတ်ႇယၢၼ်ၵၼ်တင်းၶဝ်ၵႂႃႇလႄႈ ၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇ ၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉသေဢေႃႈ။ ၶဝ်ၵေႃႈ ၶုပ်ႉဝႆႈၵူဝ်းၵႂၢႆႇမၼ်းၸဝ်ႈသေယဝ်ႉ ၶိုၼ်းမိူဝ်းၸူးၵႂႃႇ တီႈဝဵင်းယေႇရုသလႅမ်ႇ လူၺ်ႈတၢင်းႁူဝ်ၸႂ်ဢၼ်သိူဝ်းပျေႃႇၼႃႇလူင်လၢင်ဢေႃႈ။ ၶဝ်ဢွၼ်ၵၼ်ၵႂႃႇ မီးယူႇၼႂ်းၵျွင်းပိၵ်ႈမၢၼ်ႇၸဝ်ႈသေလႄႈ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈယူႇသေႇသေႇဢေႃႈ။